မႂ်ႇသုင်ၼွင်ႉယိင်းတင်းသွင် သူးယုင်ႈၶၢဝ်းယၢမ်းဢိတ်းၼိုင်ႈ ၸွႆႈထႅမ်ပီႈလွင်ႈၼိုင်ႈၸွင်ႇလႆႈ။ ၽႂ်လႃႇၼႆႉ ၸွႆႈထႅမ်ဢီႈသင်လႃႇ။ ပၼ်ႁဝ်းယွၼ်းၵူႈငိုၼ်း 50 ၸွင်ႇလႆႈႁိုဝ်။ ၵူႈငိုၼ်း ႁဝ်းၼႆႉၵေႃႈဢမ်ႇႁူႉၸၵ်းၵၼ် ပဵၼ်သင်လႄႈတေလႆႈပၼ်သူၵူႈ။ ၼွင်ႉယိင်း မိူဝ်ႈလဵဝ်ႁဝ်းထူပ်းတၢင်းယၢပ်ႇၽိုတ်ႇဝႆႉ ၸွႆႈထႅမ်ပီႈဢိတ်းၼိုင်ႈၸွင်ႇလႆႈႁိုဝ်။ လွင်ႈယၢပ်ႇဢီႈသင်လႃႇ။ မီး မီး။ ၼွင်ႉယိင်းၵေႃႉၼၼ်ႉလူး ၸွႆႈထႅမ်ပီႈဢိတ်းၼိုင်ႈၸွင်ႇလႆႈ။ ပီႈသမ်ႉထူပ်းလွင်ႈတၢင်းယၢပ်ႇၸိူင်ႉႁိုဝ်လႃႇ။ ပီႈပဵၼ်ၵူၼ်းတၢင်ႇဝဵင်း မႃးလႄႇတီႈၼႆႈ ပီႈဢမ်ႇလႆႈၽၢင်ႉတူဝ်သေယဝ်ႉ ဢႅပ်ႇငိုၼ်းၼႂ်းတၢင်းၽူင်းပီႈႁၢႆၵႂႃႇ။ တင်းဝၼ်းယဝ်ႉ ပီႈပႆႇလႆႈၵိၼ်ၶဝ်ႈ ၶႂ်ႈယွၼ်းတၢင်းၸွႆႈထႅမ်ၼွင်ႉတင်းသွင် ၵႂႃႇသိုဝ်ႉတၢင်းၵိၼ်လွင်ႈတွင်ႉဢိတ်းၼိုင်ႈ။ ထွမ်ႇယဝ်ႉၵေႃႈ လႃႈလီႈလၢတ်ႈၵူၺ်းယဝ်ႉ ၵူၼ်းယွၵ်ႇလႅၼ်ဢိူဝ်ႈၼႆႉ။ ပီႈဢမ်ႇလႆႈယွၵ်ႇလႅၼ်တႄႉတႄႉဢိူဝ်ႈ ဝူၼ်ႉတူၺ်းၵွၼ်ႇလႄႈ ယွၼ်ႉပိူဝ်ႈငိုၼ်း 50 သေယဝ်ႉ ပီႈသမ်ႉတေမႃးယွၵ်ႇလႅၼ်ၼွင်ႉတင်းသွင်ႁဵတ်းသင် ဢမ်ႇၸႂ်ႈၼႄႇ။ ယွၼ်ႉပိူဝ်ႈဝႃႈထူပ်းတၢင်းယၢပ်ႇၽိုတ်ႇတႄႉဢိူဝ်ႈ ဢမ်ႇၸၢင်ႈႁဵတ်းႁိုဝ်။ ႁေး မႂ်းၵေႃႈ တူဝ်ၸဝ်ႈၵဝ်ႇပေႃးလူဝ်ႇၵႂႃႇႁႃၵူႈပိူၼ်ႈယူႇ သမ်ႉမႃးႁႃပၼ်ပိူၼ်ႈလၢႆလၢႆ။ ပီႈသမ်ႉတေဢဝ်ၵႃႈႁိုဝ်လႃႇ။ 50 ၵေႃႈပေႃးယဝ်ႉ။ ႁိူဝ်ႉ ၼႆႉၼႆႉ ဢဝ်ၵႂႃႇလႄႈ။ ယိၼ်းၸူမ်းယဝ်ႉၼႃႇ ၼွင်ႉယိင်း။ ဢမ်ႇပဵၼ်သင်။ ယွၼ်းထၢမ်ဢိတ်းၼိုင်ႈ ငိုၼ်းၼႆႉတေႁဵတ်းႁိုဝ်ၶိုၼ်းတႅၼ်းၼွင်ႉလႃႇ။ ငိုၼ်းၼႆႉဢမ်ႇလူဝ်ႇၶိုၼ်းတႅၼ်းယဝ်ႉ ဝႆႉဝႃႈၶႃႈၸွႆႈထႅမ်ပီႈသေလႄႈ။ ဢမ်ႇလူဝ်ႇတႅၼ်း။ ယိၼ်းၸူမ်းယဝ်ႉ ယိၼ်းၸူမ်းယဝ်ႉ ၼွင်ႉၼႆႉပဵၼ်ၵူၼ်းလီတႄႉတႄႉ။ ႁေး ၵႂႃႇလႄႈ ၵႂႃႇလႄႈ။ ႁေး ၼွင်ႉယိင်း ၵမ်းၵွၼ်ႇလႄႈ။ ငိုၼ်း 50 ၼႆႉ ပီႈၶိုၼ်းတႅၼ်းယဝ်ႉဝႃႈ ပီႈဢမ်ႇၵူႈယဝ်ႉ။ ပီႈၶႂ်ႈဝႃႈၸိူင်ႉႁိုဝ်လႃႇၼႆႉ။ ငိုၼ်းၼႆႉ ၼွင်ႉယိင်းၶိုၼ်းဢဝ်ဝႆႉၵွၼ်ႇ။ ၸိူင်ႉၼႆၼႆႉ မိူဝ်ႈၼႆႉပီႈဢွၵ်ႇမႃးထတ်းသၢင်ၼမ်ႉၸႂ်ၵူၼ်း။ ၽၢႆႇပီႈၼႆႉ မီးၵူၼ်းထၢႆႇဝီႇတီႇဢူဝ်ႇဝႆႉ။ ယွၼ်ႉဝႃႈပီႈၶႂ်ႈႁူႉ ၽွင်းယၢမ်းပီႈထူပ်းတၢင်းယၢပ်ႇၽိုတ်ႇ ထူပ်းၺႃးၵူၼ်းဢမ်ႇႁူႉၸၵ်းၵၼ် ၸွင်ႇတေမီးၽႂ်ယွၼ်းၸွႆႈထႅမ်ပီႈ။ ယိၼ်းၸူမ်းၸွမ်းၼွင်ႉ ယွၼ်းၸွႆႈထႅမ်ပီႈ ၼွင်ႉၼႆႉမီးၼမ်ႉၸႂ်တႄႉတႄႉ။ ဝၼ်းမိူဝ်ႈၼႆႉ ၵူၼ်းၵေႃႉဢၼ်ၶၢမ်ႈပူၼ်ႉလွင်ႈထတ်းသၢင်ပီႈ ပီႈမီးငိုၼ်းသူးတေပၼ်။ ငိုၼ်းၼႆႉၼွင်ႉႁပ်ႉဝႆႉ ဝႆႉဝႃႈပဵၼ်ငိုၼ်းသူး ဝႆႉဝႃႈပဵၼ်ၶူဝ်းတွၼ်ႈ။ ဢူၺ်း ဢမ်ႇလူဝ်ႇယဝ်ႉ ပီႈႁဝ်းၼႆႉၵေႃႈဢမ်ႇႁူႉၸၵ်းၵၼ်။ မႃးလႄႈ ၵႂႃႇတူၺ်းလူး။ ႁိုဝ် ပဵၼ်ငိုၼ်းတႄႉတႄႉလူး။ ပၼ်ၶဝ်ၶိုၼ်းသေလႄႈ ႁဝ်းၼႆႉၵေႃႈဢမ်ႇႁူႉၸၵ်းၵၼ်။ ယိၼ်းၸူမ်းယဝ်ႉပီႈၸၢႆး ငိုၼ်းၼႆႉႁဝ်းတေႁပ်ႉဝႆႉဢမ်ႇလႆႈ။ ၼႆႉပဵၼ်ၵၢၼ်တွပ်ႇတႅၼ်းလွင်ႈၼွင်ႉမီးၼမ်ႉၸႂ်လီ ငိုၼ်းၼႆႉႁပ်ႉဝႆႉလႄႈ။ ႁေး မႃးလႄႈ ႁဝ်းၵေႃႈတေႁပ်ႉတၢင်မၼ်းၵူၺ်း။ ဢမ်ႇၸႂ်ႈၼွင်ႉယိင်း ပဵၼ်သင်လႄႈ သူသမ်ႉတေၵေႃႈႁပ်ႉတၢင်မၼ်းလႃႇ။ သူပၼ်မၼ်းၸႂ်ႈႁႃႉ ႁဝ်းပဵၼ်ဢူၺ်းၵေႃႉၵၼ် ႁဝ်းၼႆႉၵေႃႈႁပ်ႉတၢင်မၼ်းၵူၺ်း။ ၼၼ်ႉၵေႃႈႁဝ်းပၼ်ၶဝ်ၵူၺ်း ဢမ်ႇၸႂ်ႈဝႃႈပၼ်သူလူး ဢမ်ႇၸႂ်ႈၼႄႇ။ သူၼႆႉၵေႃႈဢမ်ႇလႆႈၸွႆႈထႅမ်ႁဝ်းလူး ဢမ်ႇၸႂ်ႈႁႃႉ။ ပေႃးၼၼ်ၵေႃႈႁဵတ်းၼႆလႄႈ ပီႈတူၺ်းဢွၵ်ႇယူႇဝႃႈ ၼွင်ႉၼႆႉပဵၼ်ၵူၼ်းမီးၼမ်ႉၸႂ်မဵတ်ႉတႃႇ။ သင်ၸိူဝ်ႉဝႃႈၼွင်ႉဢမ်ႇၶႂ်ႈႁပ်ႉငိုၼ်းသူးၼႆႉၼႆၵေႃႈ ပီႈတေႁဵတ်းပၼ်ၸွမ်းၼင်ႇၵၢင်ၸႂ်ၼွင်ႉၶႂ်ႈပဵၼ်။ ဢမ်ႇၼၼ်ၵေႃႈ ၵႄႈလိတ်ႈပၼ်လွင်ႈယၢပ်ႇၽိုတ်ႇၼႂ်းၸၢတ်ႈပၢၼ်ၼွင်ႉ။ လၢတ်ႈမႃးတူၺ်းလူး ၼွင်ႉမီးတၢင်းလူဝ်ႇၸိူင်ႉႁိုဝ်။ မီးတႄႉမီးယူႇ ၵူၺ်းၵႃႈဢူၺ်းၵေႃႉႁဝ်းၼႆႉၵေႃႈ ၸွႆႈၵႄႈလိတ်ႈပၼ်ႁဝ်းယဝ်ႉ။ ၸွႆႈလၢတ်ႈၼႄပီႈတူၺ်းလူး ထူပ်းၺႃးလွင်ႈတၢင်းယၢပ်ႇၽိုတ်ႇၸိူင်ႉႁိုဝ်လႃႇ။ ၵေႃႉႁၵ်ႉၶႃႈပဵၼ်တၢင်းပဵၼ် မီးယူႇတီႈႁူင်းယႃ မိူဝ်ႈလဵဝ်လူဝ်ႇၵႃႈယွတ်ႇယႃ လူဝ်ႇၸႂ်ႉငိုၼ်းတင်းၼမ်။ ၵေႃႉႁၵ်ႉၼွင်ႉပဵၼ်တၢင်းပဵၼ် မီးယူႇတီႈႁူင်းယႃ ၼႆႉသမ်ႉပဵၼ်လွင်ႈတၢင်းၸိူင်ႉႁိုဝ်လႃႇ။ ႁဝ်းသွင်ၵေႃႉၼႆႉ လုၵ်ႉၼႂ်းဝၢၼ်ႈမႃးႁဵတ်းၵၢၼ်တီႈၼႆႈ။ ၶဝ်ပဵၼ်ၵူၼ်းသူင်ႇၶူဝ်းၶွင် ယွၼ်ႉၼႅတ်ႈသေယဝ်ႉ ဢမ်ႇတၼ်းၾၢင်ႉတူဝ် လႆႈလူမ်ႉဢဝ်ၶႃႁၵ်း။ လူမ်ႉသေယဝ်ႉ ၶႃႁၵ်းၵႂႃႇ။ ၸႂ်ႈယဝ်ႉၶႃႈ။ ၼွင်ႉယိင်း ၵေႃႉႁၵ်ႉၼွင်ႉယိင်းၼႆႉ ထူပ်းလွင်ႈယႂ်ႇပေႃးပဵၼ်ထၢၼ်ႇၼႆႉ ဢမ်ႇၸႂ်ႈပဵၼ်ပုၼ်ႈၽွၼ်းၵူၼ်းၼႂ်းၼႃႈႁိူၼ်းမၼ်းလူဝ်ႇတူၺ်းထိုင်ၼႄႇ။ ပဵၼ်သင်လႄႈပဵၼ်ၼွင်ႉၵေႃႉတူၺ်းထိုင် ၼွင်ႉသမ်ႉဝူၼ်ႉလႆႈလွၵ်းလၢႆးလီၸိူင်ႉႁိုဝ်လႃႇ။ ၶဝ်ပဵၼ်ၵူၼ်းဢမ်ႇမီးပေႃႈမီးမႄႈသေဢမ်ႇလဵၵ်ႉ ၼႃႈလီဢီးလူ။ ၶဝ်ပဵၼ်ၵူၼ်းလီ ၶဝ်ၼႆႉၵေႃႈမေႃပုၼ်ႈၽွၼ်း ယွၼ်ႉၼၼ်ၶႃႈၸင်ႇလိူၵ်ႈၶဝ်မႃးပဵၼ်ၵေႃႉႁၵ်ႉ။ ဢေႃႈ ၸိူင်ႉၼႆလူး။ ပေႃးၼၼ် ၵႃႈယွတ်ႇယႃၶဝ်လူဝ်ႇၵႃႈႁိုဝ်လႃႇ။ တေလူဝ်ႇၸႂ်ႉငိုၼ်းယူႇ 50,000။ 50,000။ ၸႂ်ႈယဝ်ႉ။ မိူဝ်ႈၵႆႈၼွင်ႉလၢတ်ႈဝႃႈမီးလွၵ်းလၢႆးယဝ်ႉ ၸိူင်ႉႁိုဝ်လႃႇ။ ဢူၺ်းၵေႃႉၶႃႈႁူႉၸၵ်းၵုမ်ႇပၼီႇဢၼ်ၼိုင်ႈ ၶဝ်တေႁွင်ႉၶႃႈၵႂႃႇၵူႈငိုၼ်းၶီႈတီႈၼၼ်ႈ။ ၵူႈငိုၼ်းၶီႈ။ ၸႂ်ႈယဝ်ႉၶႃႈ။ ၵူႈၵႃႈႁိုဝ်လႃႇ တေၵႂႃႇၵူႈ 50,000 ႁႃႉ။ ၶႃႈတေဢဝ် 60,000 ၵႃႈတႅမ်ႈၵႃႈမၢႆ 10,000 ထိုင်ၼႂ်းမိုဝ်းမႃးၵေႃႈ တေမီးငိုၼ်းယူႇ 50,000။ ဢဝ် 60,000 ထိုင်မႃးၼႂ်းမိုဝ်း 50,000။ ၸႂ်ႈယဝ်ႉ။ ၶီႈမၼ်းၼမ်ပေႃးပဵၼ်ထၢၼ်ႇၼၼ်ႉႁႃႉ။ ၶႃႈထၢင်ႇတႄႉတေပဵၼ်ၵႃႈတႅမ်ႈၵႃႈမၢႆ ၵႃႈၼမ်ႉလဵင်ႉဝၢၼ်ပိူၼ်ႈယူႇ။ ပဵၼ်သင်လႄႈၼွင်ႉယိင်းၵႂႃႇယုမ်ႇဢဝ်ငိုၼ်းၶီႈၸိူင်ႉၼႆလႃႇ။ ဢေႈ လၢတ်ႈမႃးၸိူင်ႉၼႆ ၶႂ်ႈဝႃႈႁိုဝ်။ မိူဝ်ႈလဵဝ်မၼ်းလူဝ်ႇၸႂ်ႉငိုၼ်းၵဝ်ၼႆၵေႃႈ ၸွႆႈထႅမ်မၼ်းၶႃႈၼၼ်ႉၵူၺ်း။ ၸုၵ်းသေလၢတ်ႈဢဝ်တႄႇမိူဝ်ႈၵႆႈ ဢႅင်ႈပေႃးမေႃၶိုၼ်ႈ မႃးတေပၼ်ၵူႈလႆႈႁႃႉ။ ၵႂႃႇ ၵႂႃႇ ၵႂႃႇ။ ၵမ်းၵွၼ်ႇၼွင်ႉယိင်း ၶဝ်ၼႆႉႁႃႉ ၵေႃႉၸွႆႈထႅမ်သူၵႂႃႇၵူႈငိုၼ်း။ ၸႂ်ႈယဝ်ႉ။ ပီႈယွၼ်းထၢမ်တူၺ်းလူး သူႁူႉၸၵ်းၶဝ်ႁိုင်ၵႃႈႁိုဝ်ယဝ်ႉ။ ႁဝ်းသွင်ၵေႃႉႁူႉၸၵ်းၵၼ်မီးပီပၢႆယဝ်ႉ။ ပီပၢႆယဝ်ႉ။ ႁူႉၸၵ်းၵၼ်ပီပၢႆၵေႃႈ တၢင်ႇဝၼ်းပဵၼ်ဢူၺ်းၵေႃႉၵၼ်ယဝ်ႉ။ ပဵၼ်သင်လႄႈသူသမ်ႉႁဵတ်းၸိူင်ႉၼႆလႃႇ။ ၵဝ်ႁဵတ်းဢီႈသင်လႃႇ ၵဝ်ၼႆႉၵေႃႈၸွႆႈထႅမ်မၼ်းၵူၺ်း ၸွင်ႇမႂ်းႁူႉ။ မႂ်းၸွႆႈထႅမ်မၼ်းႁႃႉ မႂ်းႁႃတႃၵိၼ်ၼိူဝ်မၼ်းယူႇ။ ၼွင်ႉယိင်း ယႃႇပေယုမ်ႇၵႂၢမ်းမၼ်းလၢတ်ႈ။ ၵူႈငိုၼ်းဢီႈသင် ၵူႈ 60,000 ထိုင်ၼႂ်းမိုဝ်း 50,000 ၶီႈမၼ်းၼမ်ပေႃးပဵၼ်ထၢၼ်ႇၼၼ်ႉ။ သင်ၸိူဝ်ႉဝႃႈမႂ်းႁွင်ႉမၼ်းၵႂႃႇၵူႈၼႂ်းႁူင်းဝႆႉငိုၼ်း ၶီႈမၼ်းဢေႇဢိတ်းၼိုင်ႈၼႆၵေႃႈ ဝႆႉသေၵွၼ်ႇ။ ၼႆႉပိူၼ်ႈႁွင်ႉဢီႈသင် ၼႆႉပိူၼ်ႈႁွင်ႉဝႃႈၵိၼ်ၸိၵ်းၵၼ် ၸွင်ႇမႂ်းႁူႉ။ မႂ်းႁူႉဢီႈသင်လႃႇ သူယုင်ႈၸွမ်းလွင်ႈပိူၼ်ႈ ၵပ်းၵၢႆႇဢီႈသင်မႂ်း။ ၼွင်ႉယိင်း ထွမ်ႇၵႂၢမ်းပီႈလႃႈ ၶႅၼ်းတေႃႈယႃႇပေၵႂႃႇၶဝ်ႈလွၵ်းလၢႆးမၼ်း။ ၵူႈငိုၼ်းၶီႈၸိူင်ႉၼႆၼႆႉ တႃႇၼွင်ႉတေသၢႆႈတႅၼ်းၶိုၼ်းလႆႈ မၼ်းဢမ်ႇငၢႆႈငၢႆႈ။ ၼွင်ႉတေႁဵတ်းၵၢၼ်သေတႅၼ်း မၼ်းဢမ်ႇငၢႆႈငၢႆႈ။ ၶီႈမၼ်းၼိုင်ႈယူႇၼိုင်ႈတေၼမ်မႃး။ မိူဝ်ႈလဵဝ်ၼွင်ႉၼႆႉၵေႃႈဢမ်ႇမီးၼႃႈၵၢၼ် ၵေႃႉႁၵ်ႉၼွင်ႉၼႆႉၵေႃႈပဵၼ်တၢင်းပဵၼ်ဝႆႉယူႇ။ မိူဝ်းၼႃႈငိုၼ်းၼႆႉ ၼွင်ႉတေႁဵတ်းႁိုဝ်ႁႃတႅၼ်း။ ပဵၼ်သင်လႄႈၼွင်ႉၵႂႃႇယုမ်ႇၵႂၢမ်းမၼ်းလၢတ်ႈ။ မိူဝ်ႈလဵဝ်ၶႃႈၼႆႉၵေႃႈလူဝ်ႇၼႅတ်ႈ ၵေႃႉႁၵ်ႉၶႃႈၼႆႉၵေႃႈလူဝ်ႇၵႃႈယွတ်ႇယႃ။ ၼွင်ႉလူဝ်ႇၼႄတၢၼ်ႇလႂ်ၵေႃႈ ဝူၼ်ႉႁႃလွၵ်းလၢႆးတၢင်ႇလွင်ႈလႄႈ။ ပဵၼ်သင်လႄႈ ပႆသဵၼ်ႈတၢင်းသဵၼ်ႈၼႆႉ ၵႂႃႇႁႃၵူႈငိုၼ်းၶီႈလႃႇ။ ၼွင်ႉဢမ်ႇႁူႉၽွၼ်းၸႃႉ ၵူႈငိုၼ်းၶီႈငိုၼ်းတူဝ်းၸိူဝ်းၼႆႉႁႃႉ။ ၼွင်ႉဢဝ်မႃး 60,000 မိူဝ်းၼႃႈႁဵတ်းၵၢၼ်သႂ်ႈတႅၼ်းၶီႈမၼ်းၵူၺ်းၵေႃႈ ဢမ်ႇငၢႆႈယဝ်ႉ။ ပဵၼ်ဢူၺ်းၵေႃႉၵၼ် ပေႃးၶႂ်ႈၸွႆႈထႅမ်ၵၼ်တႄႉတႄႉ ဝူၼ်ႉႁႃလွၵ်းလၢႆးၸွႆႈ သမ်ႉဝႃႈဢမ်ႇၸွႆႈထႅမ်ငိုၼ်းလႆႈၼႆၵေႃႈ ဢမ်ႇပဵၼ်သင်။ ပဵၼ်သင်လႄႈ မႂ်းဝူၼ်ႉႁႃလွၵ်းလၢႆး ႁႂ်ႈမၼ်းၵႂႃႇယဵပ်ႇၼၢမ်ၸိူင်ႉၼၼ်လႃႇ။ ၵဝ်ႁဵတ်းဢီႈသင်လႃႇ။ လွင်ႈၼႆႉသမ်ႉ ၸၢင်ႈၵပ်းၵၢႆႇဢီႈသင်မႂ်း။ မႃးႁႃဢုပ်ႇၵႂၢမ်းလူင်တီႈၼႆႈ ပေႃးမႂ်းၵတ်ႉၵေႃႈ ၸွႆႈမၼ်းႁႃငိုၼ်းလႄႈ ပၼ်မၼ်းၵူႈငိုၼ်းလႄႈ။ လႆႈ မိူဝ်ႈၼႆႉမႂ်းပွႆႇတူၺ်း ၵဝ်တေႁဵတ်းႁိုဝ်ၵႄႈလိတ်ႈပၼ်လွင်ႈယၢပ်ႇမၼ်း။ ၼွင်ႉယိင်း မိူဝ်ႈၼႆႉႁဝ်းလႆႈမႃးထူပ်းၺႃးၵၼ်ၵေႃႈ လႆႈဝႃႈပဵၼ်ၼမ်ႉယၢတ်ႇဢၼ်ၼိုင်ႈ။ မိူဝ်ႈၵႆႈၼွင်ႉၼႆႉၵေႃႈ ယွမ်းၸွႆႈထႅမ်ပီႈ ၼွင်ႉၼႆႉပဵၼ်ၵူၼ်းလီတႄႉ။ ႁဝ်းသွင်ၵေႃႉမႃးပဵၼ်ဢူၺ်းၵေႃႉၵၼ် ဢဝ်ဝီႇၶျႅတ်ႉၵၼ်ဝႆႉ။ ႁိူဝ်ႉ တူၺ်းလႄႈ ၵဝ်ဝႃႈၼႃႇ လၢတ်ႈၵႂႃႇလၢတ်ႈမႃးၵေႃႈ ၶႂ်ႈလႆႈဝီႇၶျႅတ်ႉမႂ်း။ တူၺ်းၵႂႃႇၵႂႃႇ မၼ်းၶႂ်ႈမႃးၵဝ်းမႂ်းၼၼ်ႉ။ ၼွင်ႉယိင်း ထွမ်ႇပီႈလၢတ်ႈၵွၼ်ႇ ပီႈဢမ်ႇမီးဝၼ်းတေၵႂႃႇသုၵ်ႉယုင်ႈၼွင်ႉ။ သင်ၸိူဝ်ႉဝႃႈ ၼွင်ႉႁၢႆးဝီႇၶျႅတ်ႉပီႈယဝ်ႉ လွင်ႈတၢင်းယၢပ်ႇၼွင်ႉ ပီႈဢမ်ႇၸွႆႈထႅမ်လႆႈၼႆၵေႃႈ ၼွင်ႉၼႆႉၵေႃႈ လွၵ်ႉပႅတ်ႈပီႈၵေႃႈလႆႈယူႇလူး။ ၵေႃႈဢမ်ႇလႆႈသုမ်းၵႄႈလၢင်းဢီႈသင်။ ဢမ်ႇၸၢင်ႈဝႃႈ သင်ၸိူဝ်ႉဝႃႈ ပီႈၸွႆႈထႅမ်ၼွင်ႉလႆႈလူး ဢမ်ႇၸႂ်ႈၼႄႇ။ ပီႈၵေႃႈတေႁၢင်ႈၼႃႇ။ လီယဝ်ႉ ဢူဝ်ႇၶေႇ။ ၽၢႆႇၼွင်ႉၼၼ်ႉ ႁပ်ႉၵမ်းၼိုင်ႈလႄႈ။ ၵႂႃႇၵႂႃႇ လၢတ်ႈၵေႃႈလၢတ်ႈယဝ်ႉ ႁၢႆးၵေႃႈႁၢႆးယဝ်ႉ။ ၼွင်ႉယိင်း ၵမ်းၵွၼ်ႇ ပႂ်ႉပီႈ 2 မိၼိတ်ႉၼႃႇ။ ၼွင်ႉယိင်း ယွၼ်းထၢမ်ၸိုဝ်ႈၼွင်ႉဢိတ်းၼိုင်ႈလူး ပီႈတေလႆႈတွင်းဝႆႉ။ ၸိုဝ်ႈၶႃႈ မူၺ်ၶၢဝ်။ မူၺ်ၶၢဝ်ၼႆႁႃႉ။ ၼွင်ႉယိင်း မိူဝ်ႈၵႆႈပီႈသူင်ႇၶေႃႈၵႂၢမ်းၵႂႃႇ ၼွင်ႉယိင်းတူၺ်းၵမ်းၼိုင်ႈလႄႈ။ ဢူဝ်ႈ ပဵၼ်သင်ပီႈသူင်ႇငိုၼ်းမႃးၼမ် ပေႃးပဵၼ်ၼၼ်ၼႆ ငိုၼ်းၼႆႉၶႃႈတေဢမ်ႇႁပ်ႉ။ ၼွင်ႉယိင်း ထွမ်ႇပီႈလၢတ်ႈၵွၼ်ႇ ငိုၼ်း 60,000 ၼႆႉ ၼွင်ႉဢဝ်ဝႆႉသႃႇ မႃးလႄႈ ပီႈႁပ်ႉပၼ်။ ငိုၼ်းၼႆႉ ပီႈႁပ်ႉပၼ် ၽႅဝ်တီႈၼႂ်းၽူင်းၼွင်ႉ ၶႅမ်ႉလႅပ်ႈယဝ်ႉ။ ၶႃႈဢမ်ႇဢဝ် ၶႃႈတေၶိုၼ်းသူင်ႇပၼ်။ ဢူၺ်း ယႃႇ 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 ၼွင်ႉထွမ်ႇပီႈလၢတ်ႈၵွၼ်ႇ။ ဢွၼ်တၢင်းသုတ်းၵေႃႈ ပီႈတူၺ်းဢွၵ်ႇယူႇဝႃႈ ၼွင်ႉၼႆႉပဵၼ်ၵူၼ်းမီးၼမ်ႉၸႂ်မဵတ်ႉတႃႇၵေႃႉၼိုင်ႈ။ ၶေႃႈထီႉသွင်ၵေႃႈ ၼွင်ႉၼႆႉမီးတၢင်းႁၵ်ႉၸႅတ်ႈၸၢင်ႇၼိူဝ်ၵေႃႉႁၵ်ႉၼွင်ႉ ယွၼ်ႉဝႃႈၶဝ်ပဵၼ်ၵူၼ်းဢမ်ႇမီးပေႃႈမီးမႄႈ။ ၼွင်ႉၼႆႉၵေႃႈ ဝႆႉတၢင်းႁၵ်ႉသူသွင်ၵေႃႉၼႆႉ ပဵၼ်လွင်ႈယႂ်ႇ။ ပီႈၼႆႉၵေႃႈ လႆႈၸႂ်လွင်ႈၼမ်ႉၸႂ်ၼွင်ႉတႄႉတႄႉ။ ငိုၼ်း 60,000 ၼႆႉ ဝႆႉဝႃႈပီႈၸွႆႈထႅမ်ၵေႃႉႁၵ်ႉၼွင်ႉသေလႄႈ မိူဝ်ႈလဵဝ်ၶႃၵေႃႉႁၵ်ႉၼွင်ႉ လူဝ်ႇလႆႈယူတ်းယႃ။ သင်ၸိူဝ်ႉဝႃႈယူတ်းယႃဢမ်ႇၶိုတ်းၶၢဝ်းယၢမ်းသေ ပဵၼ်ၵႂႃႇသေလွင်ႈလွင်ႈလူး။ မိူဝ်းၼႃႈတေပဵၼ်လွင်ႈယၢပ်ႇတွၼ်ႈတႃႇမၼ်းတင်းၸူဝ်ႈပၢၼ် ဢမ်ႇၸႂ်ႈၼႄႇ။ မိူဝ်ႈလဵဝ်ၵႄႈလိတ်ႈလွင်ႈယၢပ်ႇၽိုတ်ႇ ၽၢႆႇၼႃႈဢွၼ်တၢင်းသေၵွၼ်ႇ။ ငိုၼ်းၼႆႉ ၼွင်ႉဢဝ်ဝႆႉလႄႈ ဢမ်ႇလူဝ်ႇၵဵင်ႇၸႂ်။ မိူဝ်းၼႃႈမီးလွင်ႈယၢပ်ႇၸိူင်ႉႁိုဝ်ၵေႃႈ ၵပ်းသိုပ်ႇႁႃပီႈ။ ငိုၼ်းၼႆႉ ၼွင်ႉဢဝ်ဝႆႉလႄႈၼႃႈ။ ဢူၺ်း ပီႈႁဝ်းသွင်ၵေႃႉၼႆႉၵေႃႈ ႁႂ်ႈဝီႇၶျႅတ်ႉၵၼ်ဝႆႉလႄႈ။ ၸႃႉ ဝီႇၶျႅတ်ႉၵၼ်ဝႆႉ။ ၸႂ်ႈယဝ်ႉ ၸႂ်ႈယဝ်ႉ။ ယွၼ်ႉပိူဝ်ႈသင်လႃႇ။ ႁဝ်းၼႆႉၵေႃႈ ႁဵတ်းဢူၺ်းၵေႃႉၵၼ်။ မိူဝ်ႈလဵဝ် ႁဝ်းၼႆႉၵေႃႈ ထူပ်းတၢင်းယၢပ်ႇၽိုတ်ႇဝႆႉ။ ပီႈၼႆႉၵေႃႈ သူင်ႇပၼ်ၶႃႈ ၸွႆႈထႅမ်ၶႃႈဢိတ်းၼိုင်ႈ။ ဢေႃႈ မိူဝ်ႈလဵဝ် သူၵေႃႈ ၶႂ်ႈပဵၼ်ဢူၺ်းၵေႃႉၵၼ်တင်းႁဝ်းယဝ်ႉႁႃႉ။ မိူဝ်ႈၵႆႈႁဝ်းထူပ်းတၢင်းယၢပ်ႇၽိုတ်ႇ သူၼႆႉၵေႃႈ ဢမ်ႇယွမ်းၸွႆႈထႅမ်ႁဝ်း။ မိူဝ်ႈလဵဝ် ႁၼ်ႁဝ်းၸွႆႈထႅမ်ဢူၺ်းၵေႃႉသူယဝ်ႉ သူၼႆႉၵေႃႈ ၶႂ်ႈပဵၼ်ဢူၺ်းၵေႃႉႁဝ်း။ ၵူၼ်းၸိူင်ႉၼင်ႇသူၼႆႉ တေပဵၼ်ဢူၺ်းၵေႃႉလႆႈယူႇႁႃႉ။ တွၼ်ႈၼင်ႇဢူၺ်းၵေႃႉသူ ႁူႉၸၵ်းၵၼ်ပီပၢႆ သူတင်းၵိၼ်ၸိုၵ်းၵိၼ်ၸွၵ်းမၼ်းလႆႈယူႇ။ လွင်ႈၼႆႉ ႁဝ်းတေၸွႆႈထႅမ်လႆႈ ႁဝ်းတေယွၼ်းလၢတ်ႈဝႆႉၵွၼ်ႇ။ မိူဝ်းၼႃႈတေႁဵတ်းၵၢၼ်သင်ၵေႃႈ ႁဵတ်းၵူၼ်းႁႂ်ႈလီသေၵွၼ်ႇ ဢမ်ႇလီၼႄႇ။ ၵူၼ်းဢီႈသင် ဢမ်ႇလူဝ်ႇမႃးသင်ႇသွၼ်ၵဝ် ၶႂ်ႈၸွႆႈဢမ်ႇၸွႆႈၵေႃႈယဝ်ႉ။ ၽိ။ ၼွင်ႉယိင်း ဢူၺ်းၵေႃႉၸိူင်ႉၼႆၼႆႉ ဢမ်ႇလူဝ်ႇၵႂႃႇဢဵၼ်ၵေႃႉ ဢမ်ႇမီးၵေႃႈ ဢမ်ႇပဵၼ်သင်ၼႃႇၼွင်ႉ။ ၵူၼ်းၸိူင်ႉၼႆ ၶဝ်မီးၼမ်ႉၸႂ်ၶႂ်ႈၸွႆႈထႅမ်ႁဝ်းတႄႉတႄႉလူး။ လီယဝ်ႉ မိူဝ်ႈလဵဝ် လွင်ႈယၢပ်ႇၽိုတ်ႇၼွင်ႉၼႆႉၵေႃႈ ပီႈၸွႆႈၵႄႈလိတ်ႈပၼ်ယဝ်ႉ။ ၼွင်ႉၼႆႉၵေႃႈ ဢမ်ႇလူဝ်ႇမႆႈၸႂ်ယဝ်ႉၼႃႈ။ ယိၼ်းၸူမ်းပီႈတႄႉယဝ်ႉ လွင်ႈၵုင်ႇမုၼ်ပွၵ်ႈၼႆႉ ၶႃႈဢမ်ႇႁူႉဝႃႈ တေႁဵတ်းႁိုဝ်တွပ်ႇတႅၼ်းၶိုၼ်း။ ဢမ်ႇပဵၼ်သင် ဢမ်ႇပဵၼ်သင်။ ပေႃးဝႃႈၵေႃႉႁၵ်ႉၶႃႈၶႅၼ်းလီယဝ်ႉ ႁဝ်းသွင်ၵေႃႉ တေႁဵတ်းၵၢၼ်သေ သႂ်ႇတႅၼ်းၶိုၼ်း ဝႆႉဝႃႈပဵၼ်ငိုၼ်းၶီႈၵေႃႈလီယဝ်ႉပီႈ။ ဢမ်ႇပဵၼ်သင်ၼွင်ႉ ၼွင်ႉဢဝ်ဝႆႉၵွၼ်ႇ ပီႈၼႆႉၵေႃႈဢမ်ႇၼႅတ်ႈ။ ငိုၼ်းၶၼႃႈၵူၺ်း တွၼ်ႈတႃႇပီႈမၼ်းၼႆႉၵေႃႈ ဢမ်ႇၸႂ်ႈလွင်ႈယႂ်ႇသင်ၼႃႈ။ ယိၼ်းၸူမ်းတႄႉတႄႉယဝ်ႉပီႈ။ မိူဝ်းၼႃႈႁႂ်ႈပီႈၵၢၼ်လီသေၵမ်း။ ဢမ်ႇဝူၼ်ႉမႅၼ်ႈဝႃႈ မိူဝ်ႈၼႆႉတေမႃးထူပ်းႁၼ်ပီႈ။ ၼႆႉၵေႃႈပဵၼ်လွင်ႈၼမ်ႉၸႂ်လီၼွင်ႉဢၼ်ၼိုင်ႈ လႆႈလွင်ႈတွပ်ႇတႅၼ်းၶိုၼ်း။ ၵူၼ်းမီးၼမ်ႉၸႂ်မဵတ်ႉတႃႇၼႆႉ မၼ်းၼႆႉၵေႃႈထုၵ်ႇလီလႆႈႁပ်ႉလွင်ႈလီ။ မိူဝ်းၼႃႈၶတ်းၸႂ်ႁႃငိုၼ်း မိူဝ်းၼႃႈယႃႇပေၵႂႃႇယုမ်ႇလွင်ႈၵူႈငိုၼ်းၶီႈငိုၼ်းတူဝ်းၸိူင်ႉၼႆထႅင်ႈ။ တေႁဵတ်းသင်ၵေႃႈႁႂ်ႈဝူၼ်ႉဢွၼ်တၢင်းသေၵွၼ်ႇ။ ပီႈ ၶႃႈတေၵႂႃႇလဵင်ႉၶဝ်ႈပီႈသေတၢင်ႇၼိုင်ႈ။ ၶဝ်ႈတႄႉပီႈဢမ်ႇၵိၼ်ယဝ်ႉၼွင်ႉယိင်း။ ပီႈၼႆႉၵေႃႈမီးၼႃႈၵၢၼ်ထႅင်ႈ။ ၼွင်ႉၼႅတ်ႈၵႂႃႇတီႈႁူင်းယႃသေ ၵႂႃႇပၼ်ၵႃႈယူတ်းယႃ ႁႂ်ႈၵေႃႉႁၵ်ႉၼွင်ႉၸဵဝ်းၶႅၼ်းဝႆးဝႆး။ ယိၼ်းၸူမ်းတႄႉတႄႉယဝ်ႉပီႈ။ ဢမ်ႇပဵၼ်သင် ဢမ်ႇပဵၼ်သင်။ မိူဝ်းၼႃႈ ၶတ်းၸႂ်တင်းသွင်ၵေႃႉၼႃႈ။ ၸင်ႇၵွႆႈထူပ်းၵၼ်ပီႈ ႁႂ်ႈၶိုၼ်ႈယႂ်ႇသေၵမ်း။ လီယဝ်ႉ ၵႂႃႇလႄႈ။ ပီႈၼွင်ႉၶဝ်ၵေႃႈႁၼ်ယဝ်ႉ ၵၢၼ်ထတ်းသၢင်ၶႃႈ မိူဝ်ႈၼႆႉတင်းဝၼ်း ၶႂ်ႈမီးပဵၼ် 100 ၵေႃႉယဝ်ႉ။ မီးၼွင်ႉၼႆႉၵေႃႉလဵဝ် ဢၼ်ယွမ်းၸွႆႈထႅမ်ၶႃႈ။ ၶႃႈၸင်ႇလႆႈၸွႆႈထႅမ်မၼ်း ဢမ်ႇဝူၼ်ႉၶႂ်ႈလႆႈလွင်ႈတွပ်ႇတႅၼ်း။